ၵိုတ်းတမ်းၼူတ်ႇတူတ်ႇ တီႈၵႂႃႇတၢင်းလႂ်ၼႆႉ လုၵ်ႈဢွၼ်ႇ မိူဝ်ႈဝၼ်းသိုၼ်း ၵႂႃႇတၢင်းၼႃႈၼႆႉၶႃႈ။ မႂ်းသမ်ႉလုၵ်ႉတၢင်းလႂ်မႃးၼႆႉ။ ဢဝ် ၵဝ်ၵေႃႈလုၵ်ႉတၢင်းလင်ၼႆႉမႃးၵူၺ်းဢေႃႈ။ ဢဝ် မႂ်းၶတ်းတိၼ်ၸဝ်ႈၼႃႈတီႈတမ်းၼူတ်ႇ ပေႃးၸိူင်ႉၼႆ မႂ်းတေၺႃးပပ်ႉ 200 ဢၢႆႈ။ ၶႃႈပၼ် 400 တွင်းလႆႈၶႃႈ။ ဢိူၺ်း ၼႃႈမႂ်းမီးသိဝ် ၵဝ်ပပ်ႉထႅင်ႈ 500 ဢၢႆႈ။ ၶႃႈတေပၼ်ထႅင်ႈ 1000 ၶႃႈ။ ဢၢႆႈၼႆႉ မၼ်းမီးလွင်ႈပႅၵ်ႇပိူင်ႈပိူၼ်ႈဝႆႉလႃႇမႃး ၸႅတ်ႈပၼ်မၼ်းလီလီလူး။ ဢၢႆႈ ၼႅပ်ႉမိုဝ်းမႂ်းယၢဝ်းၼႃႇ ၵဝ်ပပ်ႉထႅင်ႈ 500 ဢၢႆႈ။ ၶႃႈပၼ်ထႅင်ႈ 600။ ၶီႈႁူမႂ်းၵေႃႈဢမ်ႇၶႄႇ ပေႃးၵဝ်ပပ်ႉထႅင်ႈ 800 ဢၢႆႈ။ ၶႃႈပၼ် 2000 ၶႃႈ။ ဢၢဝ်ႈႁူၺ်ႈ မႂ်းမီးႁႃႉၼႆဢၢႆႈ မႂ်းမီးႁႃႉ မႂ်းပဵၼ်ၵူၼ်းမီးႁႃႉ။ ဢၢႆႈမီးႁိူၺ်း ပေႃးမႂ်းမီးၼႆ ၵဝ်ပပ်ႉထႅင်ႈ 5000 ဢၢႆႈ။ ၶႃႈပၼ် 10000 ၶႃႈ။ ၵမ်းမႂ်ႇ ၵမ်းမႂ်ႇ မႂ်းမီးၼႆႉ မႂ်းမီးမႃးတီႈလႂ်ၼႆႉ ဢၢႆႈ ၵဝ်တေထၢမ်မႂ်းမႂ်ႇၼႃႇ ဢၢႆႈၼႃႇ။ ၵမ်းၼႃႈ ၵမ်းၼႃႈ ၵဝ်တေထၢမ်မႂ်းမႂ်ႇ မႂ်းမီးမႃးတီႈလႂ်ၼႆႉ။ ထွမ်ႇဝႆႉၼႃႈ ဢၼ်ၶႃႈမီးငိုၼ်းပၼ်ၸဝ်ႈၼႆႉ ၶႃႈၵေႃႈႁဵတ်းမႃးႁႃၵိၼ်။ ၸဝ်ႈဝူၼ်ႉဝႃႈၶႃႈမီးၼႃႇယဝ်ႉႁႃႉ။ ၸဝ်ႈၸၢမ်းဝူၼ်ႉတူၺ်းလႄႈ ပေႃးဝႃႈၶႃႈၼွၼ်းယူႇႁိူၼ်းယူႇလၢႆလၢႆၼႆ ၶႃႈတေမီးငိုၼ်းၸႂ်ႉလႆႈလႃႇ။ တႄႇမိူဝ်ႈတႄႇၸႃႉ ၵဝ်သိုဝ်ႉၵႃးလမ်းၼႆႉမႃး မၼ်းၵေႃႈပႃးၵဝ် ႁႂ်ႈၵဝ်ၵႆႉႁဵတ်းၵၢၼ် လႄႈမၼ်းပႃးၵဝ် ႁႂ်ႈၵဝ်ၵႂႃႇႁႃငိုၼ်းလႆႈၵူႈတီႈၵူႈတၢင်း ၵဝ်ၸင်ႇမီးငိုၼ်းလိူဝ်ၸႂ်ႉလိူဝ်ၸၢႆႇ ၸွမ်းၸႂ်ၵဝ်တီႈၵဝ်ၶႂ်ႈၵႂႃႇ ၵေႃႈယွၼ်ႉၵႃးလီႇဝူဝ်ႇလမ်းၼႆႉ။ ယဝ်ႉငိုၼ်းတီႈၶႃႈတေလႆႈသဵင်ႈပၼ်ၶုၼ်တမ်းၼူတ်ႇၼႆႉၵေႃႈ မၼ်းပဵၼ်ငိုၼ်းတီႈၶႃႈၵဵပ်းဝႆႉပၼ်ၵႃႈၵျွင်းလုၵ်ႈၶႃႈ။ မၼ်းပဵၼ်ငိုၼ်းၵႃႈဢီႈယႃမႄႈၶႃႈ လႄႈမၼ်းပဵၼ်ငိုၼ်းၵႃႈႁဵတ်းတၢင်းႁၢင်ႈလီမႄႈၵဝ်။ ႁိူၺ်း ႁိူၺ်း ပေႃး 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 ၵိုတ်း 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 ၵဝ်ဢမ်ႇပႃးမႂ်းယဝ်ႉဢႃႈ ၵဝ်ဢီးလူမႂ်းၼႃႇယဝ်ႉဢႃႈ။ ဢိူဝ်ႈ ထႅင်ႈမဵဝ်းၼိုင်ႈ ၵႃးမႂ်းၼႆႉႁၢင်ႈလီၼႃႇ မၼ်းပဵၼ်ၵႃးဢီႈသင်ၼႆမႃး။ ႁႆးလၵ်ႉ လီႇဝူဝ်ႇ သတႅၼ်ႇတၢတ်ႉ ၶႅပ်ႉ ႁွင်ႉငၢႆႈငၢႆႈဝႃႈ ၵႃးလီႇဝူဝ်ႇ ၶွၵ်ႈဝႆး ႁႅင်းၸၢၵ်ႈမၼ်း 2.8 ၶူင်မႃးလႆး ၽႃႇဝိူဝ်ႇ ၶိူင်ႈၸၢၵ်ႈၵေႃႈႁႅင်း ဢမ်ႇမီးဢွၼ်ႇ ၶၢမ်ႇၵေႃႈၶၢမ်ႇ ႁႅင်းပေႇၸႂ် တၢင်ႇၶွင်ၼႆႉတႄႉ လႆႈၼမ်ပေႇၸႂ်ယဝ်ႉဢႃႈ။ တၢင်းတႂ်ႈမၼ်းၵေႃႈ ၶႅမ်ႉပဵၼ်လဵၵ်း ၸႃႉလီၸႃႉၶၢမ်ႇလၢႆလၢႆ ၽွမ်ႉၵႂႃႇၵူႈသဵၼ်ႈသၢႆတၢင်း။ ႁူဝ်ၼႃႈဢမ်ႇၸႂ်ႈမီးႁႃႉ။ ဢူဝ်းႁူဝ်း လီႇဝူဝ်ႇ ၶွၵ်ႈဝႆး ၶႅမ်ႉပေႇၸႂ်ၼေႃႈ။ ၸိူင်ႉၼႆၼႆႉ တမ်းၼူတ်ႇၸိူင်ႉၼင်ႇႁဝ်း လူဝ်ႇမီးၶီႇဢိူဝ်ႈၼႆၼေႃႈ။ ႁူၺ်း ပႃးၵႂႃႇသိုဝ်ႉဢိတ်းလူး။ ဝၢႆး ၶိုၼ်ႈၵႃး။